မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 4 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ယူႇယူႇၵေႃႈ ဝူဝ်းလႆႈလူႉသဵင်ႈၸႂ်ၵႂႃႇ ၼႆၶႃႈ။ ဢေႃႈ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇ ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၵူၼ်းဝၢၼ်ႈၶဝ်ၶႃႈၼေႃႈ ႁူပ်ႉထူပ်းႁၼ် ဝူဝ်းလူႉသဵင်ႈသၢႆၸႂ်ၵႂႃႇ လူၺ်ႈတီႈဢမ်ႇႁူႉလွင်ႈႁူႉတၢင်းမၼ်း ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၵူၺ်းၶႃႈ ယူႇတီႈၸဝ်ႈၼႃႈတီႈ ဝဵင်းပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈမူႇ 6 ဢိူင်ႇၼႃးတီး ၸႄႈဝဵင်းတၢၼ်ႇသၢႆး ၸႄႈတွၼ်ႈလိူၺ်း ၼႆၶႃႈၼေႃႈ ဝႃႈ လႆႈႁူပ်ႉထူပ်းႁၼ် ဝူဝ်း ဢၼ်ၵႂႃႇပွႆႇလဵင်ႉဝႆႉယူႇတီႈၼႂ်းပႃႇၼႂ်းထိူၼ်ႇ ႁိမ်းႁွမ်းမူႇဝၢၼ်ႈ ဢၼ်ဢမ်ႇပေႃးၵႆပေႃးၸမ်ၵၼ်တင်းလႅၼ်လိၼ်ထႆးလၢဝ်းၼၼ်ႉ ႁူပ်ႉထူပ်းႁၼ်ဝႃႈ မီးဝူဝ်းမႄႈ ဢႃႇယု 3 ထိုင် 5 ပီ သွင်တူဝ် ၼႆၶႃႈၼေႃႈ လူႉသဵင်ႈသၢႆၸႂ်ၵႂႃႇ။ ပေႃးယဝ်ႉၵေႃႈ တႃႇတူဝ်ၼိုင်ႈသမ်ႉ ႁၢႆလၢႆဝႆႉ ၼႆၶႃႈ။ ဢၼ်တီႈဝူဝ်းဢၼ်သဵင်ႈသၢႆၸႂ်ၵႂႃႇၼႆႉ ပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်ၵေႃႈ ဢမ်ႇႁူႉလွင်ႈႁူႉတၢင်းမၼ်းၼႆႉၵေႃႈ သဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈ။ ႁဵတ်းၼႆယဝ်ႉၵေႃႈ ဝူဝ်းၼႆႉၶႃႈၼႃႇ ဢၼ်ၶဝ်လူႉတၢႆၵႂႃႇၼႆႉ ဢမ်ႇပေႃးၵႆၵၼ်ၵႃႈႁိုဝ် ၼႆၶႃႈၼေႃႈ ၵေႃႈမွၵ်ႈ 20 မဵတ်ႉ ၸိူဝ်းၼႆႉ ၵူတ်ႇထတ်းတူၺ်း ၸွမ်းၼိူဝ်ႉၸွမ်းတူဝ်ၵေႃႈ ဢမ်ႇမီးႁွႆးမၢတ်ႇႁွႆးၸဵပ်း ႁွႆးထုၵ်ႇၺႃးႁဵတ်းႁၢႆႉ ႁွႆးပေႃႉထုပ်ႉႁၢင်ႈ ၸိူဝ်းၼႆႉၼႆႉ ဢမ်ႇမီးသေမဵဝ်း ၼႆၼႃႇ။ ၵူၼ်းဝၢၼ်ႈၶဝ်တႄႉၵေႃႈ မႆႈၸႂ်ဝႃႈ တေတိတ်းၸပ်းၸိူဝ်ႉမႅင်းတၢင်းပဵၼ် ဢႅၼ်ႇထရႅၵ်ႉ ဢၼ်ၽႄႈလၢမ်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁေၵေႃႈ မိူဝ်ႈဝၼ်းထီႉ 3 ၼၼ်ႉၵူၺ်းၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၼ်ၵၼ်လူင်းပိုၼ်ႉတီႈ ၵႂႃႇထတ်းတူၺ်းၼေႃႈ။ မိူဝ်ႈလဵဝ်ၵေႃႈ လႆႈဢဝ်တင်းလိူတ်ႈဝႃႇသင်ဝႃႇ ၸိူဝ်းၼႆႉ ဝူဝ်းၼၼ်ႉၶႃႈၼႃႇ သူင်ႇၵႂႃႇၵူတ်ႇထတ်းတူၺ်းဝႃႈ ဢၼ်ဝူဝ်းဢၼ်သဵင်ႈၵႂႃႇၼႆႉ ပဵၼ်ယွၼ်ႉပိူဝ်ႈဢီႈသင်တႄႉတႄႉၼၼ်ႉၼႃႇၼႆ ဢေႃႈ တေထတ်းတူၺ်း ႁူဝ်ယွႆႈႁူဝ်ယမ်မၼ်းထႅင်ႈၵမ်းၼိုင်ႈၵွၼ်ႇ ဝႃႈၼႆၶႃႈ။ ဢေႃႈ ႁဵဝ်ၵေႃႈ ဝူဝ်းဢၼ်သဵင်ႈၵႂႃႇၼၼ်ႉၵေႃႈ ၶဝ်ၼႆႉၵေႃႈ တေဢဝ်ၽင်ၵႂႃႇ ၸွမ်းၼင်ႇပိူင်ၵၢၼ် ဢၼ်ပၢႆးယူႇလီတမ်းဝၢင်းဝႆႉၼၼ်ႉ ၼႆၶႃႈၼေႃႈ ဝႃႈတေလႆႈၽင်ၸိူင်ႉႁိုဝ် ၵဵပ်းၸိူင်ႉႁိုဝ် မႃးတီႈႁွင်ႈၶၢဝ်ႇ မႃးတီႈၶျွၼ်ႉဢွၵ်ႇဝႆႉၶႃႈ။ ၵေႃႈလႆႈႁၼ်ၶၢဝ်ႇႁူဝ်ၼႆႉယဝ်ႉၵေႃႈ တူၵ်းၸႂ်ဝႆႉယူႇမိူၼ်ၵၼ် ႁဵတ်းၼႆၶႃႈၼေႃႈ။ ဢၼ်တီႈၶႃႈဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၼႆႉၵေႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်လဵင်ႉဝူဝ်းလဵင်ႉႁၢင်ႈဝႆႉၸိူဝ်းၼႆႉၼေႃႈ ၵူၺ်းၵႃႈဝႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈ ႁဵတ်းၼႆၶႃႈၼေႃႈ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ် လၢႆတီႈလၢႆတၢင်း ပိူၼ်ႈၵေႃႈတိုၵ်ႉဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉယူႇတိၵ်းတိၵ်းၼေႃႈ ဝႃႈ ယႃႇပေၵိၼ်ၼိူဝ်ႉလိပ်းၼႆၼေႃႈ။ ပေႃးဝႃႈတေၵိၼ်ၼိူဝ်ႉၵိၼ်ႁၢင်ႈၵေႃႈ ႁႂ်ႈလႆႈတူမ်ႈ ႁႂ်ႈလႆႈႁုင် ႁႂ်ႈလႆႈၵႅင် ႁႂ်ႈလႆႈၶူဝ်ႈ ႁႂ်ႈမၼ်းသုၵ်းသုၵ်းႁေ ယဝ်ႉၵေႃႈ ယႃႇပေလႃႈလီႈသိုဝ်ႉမႃးၵိၼ် ႁဝ်းလူဝ်ႇလႆႈသိုဝ်ႉတီႈဢၼ်ႁဝ်းၶႃႈယုမ်ႇယမ်တမ်းၸႂ်လႆႈ ႁဵတ်းၸိူင်ႉၼႆၶႃႈဢေႃႈ။ ႁေလႄႈ သင်ၸိူဝ်ႉၼင်ႇဝႃႈ ဝူဝ်းဝႃႇသင်ဝႃႇၸိူဝ်းၼႆႉၼေႃႈ မၼ်းသဵင်ႈၵႂႃႇႁေ ယူႇယူႇသဵင်ႈၵႂႃႇႁင်းၵူၺ်းလႄႈ ၸိူဝ်းၼႆႉၵေႃႈ ယႃႇပေဢဝ်ၼိူဝ်ႉမႃးၵိၼ်ၼၼ်ႉလႃႈ ႁႂ်ႈတိူင်ႇလႃႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉ တေယွၼ်းမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်း ယူႇထုပ်ႉ ဝႃႈၸိူင်ႉၼႆၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဝႃႈ။ ဢေႃႈၶႃႈ ယိၼ်းလီၸူမ်းတီႈ တူင်ႉတၵ်ႉမႃးၼႆၶႃႈဢေႃႈ။ ပီႈၼွင်ႉၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃး ဢေးလူဝ်ႇ ၵေႃႉသိုၵ်းၵေႃႉႁၢၼ် ဢၼ်ယူႇၼႂ်းၼႃႈတီႈတႄႉတႄႉယဝ်ႉၼေႃႈ ၼႆဝႃႈ။ ၵေႃႈ ပေႃးဝႃႈမႃးတူၺ်းၵေႃႈ လွင်ႈၽူႈယႂ်ႇၵေႃႉလူင် ဢၼ်ဝႃႈၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ႁဵတ်းသင်ၼႆ ပေႃးဝႃႈမႃးတူၺ်း ၽူႈႁပ်ႉၵၢၼ်ဝႃႈ ၵေႃႉသိုၵ်းၵေႃႉႁၢၼ်ဝႃႈ သင်ဝႃႈ ၸိူဝ်းၼႆႉတႄႉ ၶဝ်ၵေႃႈႁဵတ်းၸွမ်းၼင်ႇၶေႃႈသင်ႇ ဢၼ်တီႈႁူဝ်ၼႃႈဝႃႈ ၽူႈယႂ်ႇၵူၼ်းလူင်ဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၾိင်ႈယၢမ်ႈလီၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ ၼႆ ၸႂ်ႈယဝ်ႉၶႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ဢၼ်ၵူၼ်းႁဝ်းၶႃႈၼႆႉၶႃႈၼႃႇ ၽႂ်လႄႈသဵမ်ႇဝႃႈၼႆၶႃႈၼေႃႈ ပိူၼ်ႈတေႁၼ်ႁဝ်းၸိူင်ႉႁိုဝ် ယဝ်ႉၵေႃႈ လွင်ႈ တေလႆႈဝႃႈၸိူင်ႉႁိုဝ် လွင်ႈႁဵတ်းလွင်ႈသၢင်ႈ လွင်ႈႁၢင်ႈႁဝ်းၸိူဝ်းၼႆႉ မၼ်းလမ်ႇလွင်ႈတႄႉတႄႉဝႃႈဝႃႈ ႁဵတ်းၼႆၶႃႈၼႃႇ။ ႁဵတ်းသင်လႄႈဝႃႈမၼ်းလမ်ႇလွင်ႈၼႆ ၵႂၢမ်းထႆး ၵႂၢမ်းဢင်းၵိတ်ႉၶဝ်ဝႃႈ ၶရေႇတိတ်ႉၶႃႈၼေႃႈ။ ၶရေႇတိတ်ႉၼႆႉ ပေႃးဝႃႈၶရေႇတိတ်ႉႁဝ်းၶႃႈတူၵ်း ၶရေႇတိတ်ႉႁဝ်းၶႃႈဢမ်ႇလီၼႆ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈဢီႈသင်ၵေႃႈ မၼ်းယၢပ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈပိူၼ်ႈယုမ်ႇယမ်ႁဝ်း ႁဵတ်းၸိူင်ႉၼႆၼၼ်ႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈတႅမ်ႈမႃး လုၵ်ႈဢမ်ႇမီးတၢင်းႁူႉ ဢမ်ႇႁူႉၵုင်ႇၶႃႈ ပေႃႈမႄႈလဵင်ႉလႆႈသၢမ်ၵေႃႉ လုၵ်ႈသၢမ်ၵေႃႉဢမ်ႇလဵင်ႉလႆႈ ပေႃႈၵေႃႉလဵဝ်ၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈၼႆႉၼေႃႈ ၵေႃႈလႆႈႁၼ်တၢင်းၾၢႆႇလုၵ်ႈယိင်းၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈတီႈသိုဝ်ႇၶၢဝ်ႇဝႃႈ ဢၼ်ၶဝ်ၼႆႉ တေလဵင်ႉယူႇၼႆဝႃႈ ၵူၺ်းၵႃႈဝႃႈ ပေႃႈၼႆႉ ဢမ်ႇၸႂ်ႈယူႇတီႈႁိူၼ်းႁေလႄႈ ၸႂ်ႈၵႂႃႇတၢင်းၼွၵ်ႈတိၵ်းတိၵ်းၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ လွင်ႈတႄႉမၼ်းပဵၼ်ႁိုဝ်တႄႉတႄႉ ႁဝ်းၵေႃႈဢမ်ႇႁူႉၸွမ်းလွင်ႈၼႃႈႁိူၼ်းၶဝ်ႁဵတ်းၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တီႈၼႂ်းမိူင်းႁူမ်ႈတုမ်ၵေႃႈ သုၵ်ႉသၵ်ႉႁႅင်းၼႃႇၼေႃႈ မိူဝ်ႈလဵဝ်ဢႃႈ။ ၸႂ်ႈယဝ်ႉၶႃႈ ပေႃးဝႃႈမႃးတူၺ်းၼႆ မၼ်းသုၵ်ႉသၵ်ႉ သူၼ်သိတ်းသၢၼ်ၵႂႃႇသဵင်ႈမူတ်းၶႃႈၼေႃႈ။ လွင်ႈပၢင်တိုၵ်းသိုၵ်းသိူဝ်ၼႆႉၵေႃႈ ဢမ်ႇယႅမ်ႉဝႃႈႁေပေႃႈၶႃႈၼေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ၸုမ်းဢၼ်တီႈတိုၵ်းၵၼ်ဝႃႈႁၢင်ႈဝႃႈၼႆၵေႃႈ ဢလူဝ်ႇမီးပဵၼ်လၢႆတီႈလၢႆတၢင်းဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼၼ်ႉၼႃႇ။ ဢေႃႈၶႃႈ ၵေႃႈၽွင်းတီႈငဝ်းလၢႆး ဢမ်ႇၼိမ်သဝ်း သုၵ်ႉသၵ်ႉယူႇၼႆႉ ဢၼ်လမ်ႇလွင်ႈလိူဝ်သေပိူၼ်ႈသုတ်း ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ၶေႃႈထီႉၼိုင်ႈၶႃႈ တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ ႁဝ်းလူဝ်ႇလႆႈၶတ်းၸႂ် လုမ်းလႃးတူၺ်းထိုင်ပၢႆးတူဝ်ပၢႆးၸႂ်ႁဝ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈတိတ်းတၢမ်းၶၢဝ်ႇၼႆႉၵေႃႈ လူဝ်ႇလႆႈသတိ ယဝ်ႉၵေႃႈ လူဝ်ႇလႆႈလိူၵ်ႈတီႈႁဝ်းၶႃႈယုမ်ႇယမ်တမ်းၸႂ်ၼႆႉတေလီၼႆၶႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းငဝ်းလၢႆးဝၢၼ်ႈမိူင်းသုၵ်ႉသၵ်ႉၸိူင်ႉၼင်ႇၼႆၼႆႉၶႃႈၼေႃႈ မၼ်းမီးၶၢဝ်ႇတူဝ်ႈၶၢဝ်ႇပွမ် ၶၢဝ်ႇၽၢင်ၵေႃႈၼမ် လွင်ႈယွၵ်ႇလႅၼ်ၵၼ်ၸိူင်ႉၼႆၵေႃႈၼမ် ႁဵတ်းၼႆၶႃႈၼေႃႈ။ ၵမ်းမႃးတေတိူဝ်ႉၶိုၵ်ႉပၢႆးၸႂ်ၵူၺ်းဢမ်ႇၵႃး ဢမ်ႇသင်ထုၵ်ႇၵေႃႈတိူဝ်ႉပႃး ပၢႆးငိုၼ်းတွင်းၼႆၶႃႈၼေႃႈ။ ဢလူဝ်း ၵူၼ်းလွၵ်ႇလႅၼ်ၵၼ်ၼႆႉၵေႃႈ မၼ်းၼမ်ႁႅင်းၼႃႇ ႁဵတ်းၼႆၶႃႈၼႃႇ ၵူႈၵေႃႉၶႃႈ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ လွၵ်ႇလႅၼ်ၵၼ်ၼႆႉ ဢၼ်ၵၢၼ်ၵႃႉၵၢၼ်ၶၢႆၵူၺ်းဢမ်ႇၵႃးၶႃႈၼေႃႈ လွင်ႈဝတ်းလွင်ႈဝႆႉ လွင်ႈသင် ဢူဝ်ႈ လွင်ႈလၢႆၸိူဝ်ႉလၢႆပိူင်ၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈၾၢင်ႉၵၼ်ၼမ်ၼမ်။ ပေႃးမိူၼ်ၸိူင်ႉၼင်ႇ ပိူၼ်ႈလၢတ်ႈဝႃႈ ႁဝ်းတေႁဵတ်းပၼ်ဝတ်းသူ ဢၼ်ၼၼ်ႉဢၼ်ၼႆႉၼႆ ႁဝ်းလူဝ်ႇလႆႈၸွပ်ႇၸၢမ်းတူၺ်းလၢႆလၢႆတီႈၵွၼ်ႇ ဝႃႈၸွင်ႇမၼ်းၸႂ်ႈတႄႉၶႃႈႁႃႉ မႅၼ်ႈတႄႉယူႇႁႃႉၼႆၼေႃႈ။ ႁဝ်းလူဝ်ႇလႆႈထၢမ်တူၺ်း ပေႃးဝႃႈႁဝ်းထၢမ်တူၺ်း သွင်သၢမ်တီႈ သီႇႁႃႈတီႈ ပိူၼ်ႈဝႃႈ မႅၼ်ႈ မႅၼ်ႈၼႆ ႁဝ်းၵေႃႈၸင်ႇဝႃႈမႅၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈမႃးလၢတ်ႈႁေၼႆ ႁဝ်းယႃႇပေၵိုင်ႉၵၢင်ႉယုမ်ႇၼႆၶႃႈၼႃႇ။ မၢင်ၵေႃႉၼႆႉ သဵင်ႈငိုၼ်းႁဵတ်းၵူၺ်းဢမ်ႇၵႃးၼႆ သမ်ႉၺႃးပိူၼ်ႈမႃးဢဝ်တၢင်းၽိတ်းထႅင်ႈၼႆၶႃႈ။ ဢဝ်လိူဝ်သေၼၼ်ႉၵေႃႈ မိူၼ်ၸိူင်ႉၼင်ႇ ပေႃႈထဝ်ႈမႄႈၵႄႇ ဢၼ်ပိူၼ်ႈဝႃႈႁဵတ်းဝတ်းလႆႈ သင်သင်ၼႆၵေႃႈ ဢၼ်ၼႆႉၵေႃႈ ၶႂ်ႈပၼ်တၢင်းၶတ်းၸႂ်ဝႃႈ လူဝ်ႇလႆႈၸွပ်ႇတူၺ်းလီလီၵွၼ်ႇ ယႃႇပေၵိုင်ႉၵၢင်ႉယုမ်ႇၼႆၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးသႅင် တႅမ်ႈမႃးဝႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ယွၼ်းသူးပၼ်ႁႂ်ႈၸႂ်မွမ်ၵတ်းယဵၼ်သိူဝ်းသႃႇသေၵမ်းၼႆၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈၼေႃႈ ၵေႃႈႁႂ်ႈမိူၼ်ၵၼ်ၶႃႈၼေႃႈ ႁႂ်ႈလႆႈယူႇလီၵတ်းယဵၼ်မိူၼ်ၵၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ ပၢင်တိုၵ်းလူင်ၼႆႉ မိူဝ်ႈလႂ်တေသုတ်းသဵင်ႈၼေႃႈ။ ၼၼ်ႉယဝ်ႉၶႃႈၼေႃႈ မိူဝ်ႈလႂ်တေသုတ်းသဵင်ႈၵေႃႈ ဢမ်ႇႁူႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ တီႈၼႂ်းမိူင်းဢႃႇသီႇယၼ်ႇၼႆႉ ဢၼ်မိူင်းဢၼ်တီႈတိုၵ်ႉပဵၼ်ပၢင်တိုၵ်းယူႇၼႆႉ ၵိုတ်းမိူင်းႁူမ်ႈတုမ်မျၢၼ်ႇမႃႇ မိူင်းလဵဝ်ၵူၺ်းယဝ်ႉၶႃႈ။ တၢင်ႇတီႈတၢင်ႇတၢင်းၼႆႉ ပိူၼ်ႈၽိတ်းၵၼ်ယဝ်ႉ ပိူၼ်ႈတိုၵ်းပိူၼ်ႈယိုဝ်းၵၼ်ယဝ်ႉၶႃႈၼေႃႈ ၼႃႇ။ ပေႃးဝႃႈမႃးဝူၼ်ႉတူၺ်းၵေႃႈ သမ်ႉပေႃးဢမ်ႇႁူႉတေၸၢင်ႈဝႃႈႁိုဝ်ယဝ်ႉၶႃႈ။ ႁႄႈလႄႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႆႉၵေႃႈ လႆႈႁၼ်မႅၼ်ႈၶႃႈၼေႃႈ ၵႃႈႁႅင်းၼႂ်းမိူင်းဢႃႇသီႇယၼ်ႇၼႆႉၶႃႈၼႃႇ။ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵၼ်မိူင်းတီႈဢၼ်ၵႃႈႁႅင်းတႅမ်ႇလိူဝ်သေပိူၼ်ႈသုတ်းၼႂ်းဢႃႇသီႇယၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼၼ်ႉယဝ်ႉဝႃႈ မိူဝ်ႈလႂ်ဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈမီးဢႃႇၼႃႇဢမ်းၼၢတ်ႈၶဝ် ပိူၼ်ႈတေဝူၼ်ႉႁၼ်ထိုင်လွင်ႈယူႇလွင်ႈသၢင်ႈ ၵူႈသမ်ႇသႅၼ်းပိူင်ႁႄႈလႄႈ ႁႃလၢႆးတၢင်းဢုပ်ႇဢူဝ်းငူပ်ႉငီႉၵၼ်ၵေႃႈ ဢမ်ႇႁူႉယဝ်ႉၶႃႈၼေႃႈ။ ပေႃးဝႃႈဝၢၼ်ႈမိူင်းသုၵ်ႉၼႆႉၵေႃႈ မၼ်းၵေႃႈမီးလွင်ႈတိူဝ်ႉၶိူၵ်ႈလၢႆမဵဝ်းၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈတွင်ႈတၵ်ႉပၼ်တၢင်းႁၼ်ထိုင် ပၼ်ဢဵၼ်ပၼ်ႁႅင်းယူႇတႃႇသေႇ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။